ၶေႃႈသွၼ်လီ မိူဝ်ႈၵွၼ်ႇဢွၼ်ပူၼ်ႉမႃး ၸင်ႇတေမီးသေ ၸဝ်ႈၸၢႆးပႃးၼိုင်ႈ ထုၵ်ႇပေႃႈမၼ်းၸဝ်ႈ သူင်ႇမႃးႁဵၼ်းဢဝ်ပိင်ႇၺႃႇတၢင်းမေႃ တီႈၸဝ်ႈယႃႉသေတူၼ်ၼိုင်ႈ။ ၸဵမ်မိူဝ်ႈမၼ်းၸဝ်ႈတိုၵ်ႉပဵၼ်လုၵ်ႈဢွၼ်ႇၵေႃႉလဵၵ်ႉလဵၵ်ႉ ၸဝ်ႈယႃႉသေ တီႈဢၼ်မၼ်းၸဝ်ႈမႃးႁဵၼ်းၼၼ်ႉ မီးတၢင်းမေႃၵတ်ႉၶႅၼ်ႇ လၢႆၸိူဝ်ႉလၢႆပိူင် ပႃးၸဵမ်ၵႃႇထႃႇ လွင်ႈတေႃႇသူႈၵၢၼ်မိူင်း ၸႃႉၵႃႇၸိူဝ်းၼႆႉ။ ၸဝ်ႈယႃႉသေတူၼ်ၼၼ်ႉၵေႃႈ သွၼ်ပၼ်ၸဝ်ႈၸၢႆးဢွၼ်ႇတင်းမူတ်း ဢမ်ႇသိူင်ႇသိမ်းဝႆႉတၢင်းမေႃသင် သေၸိူဝ်ႉသေပိူင်။ ယွၼ်ႉပိူဝ်ႈႁၼ်ထိုင်ဝႃႈ ၸဝ်ႈၸၢႆးဢွၼ်ႇၼၼ်ႉ မီးၼမ်ႉၸႂ်လီမႅတ်ႉတႃႇ ၸင်ႇဝၼ်းၼိုင်ႈမႃး မၼ်းၸဝ်ႈလႆႈဢုပ်ႉပိူင်ႇဝၢၼ်ႈမိူင်း တႅၼ်းတၢင်ပေႃႈၶဝ်ၸိုင် မၼ်းၸဝ်ႈၼႆႉ တိုၼ်းတေမီးၼမ်ႉၸႂ်လီမႅတ်ႉတႃႇ တေႃႇၵူၼ်းဝၢၼ်ႈၵူၼ်းမိူင်းမၼ်းၸဝ်ႈဢမ်ႇႁၢင်ႉ။ ၸဝ်ႈၸၢႆးဢွၼ်ႇ ယူႇတီႈၸဝ်ႈယႃႉသေ ႁူမ်ႈပႃးၸဝ်ႈၸၢႆးတၢင်ႇဝၢၼ်ႈတၢင်ႇမိူင်း ဢိၵ်ႇပႃးလုၵ်ႈဢမၢတ်ႈၽွင်းမိူင်း တၢင်ႇဝၢၼ်ႈတၢင်ႇမိူင်းၸိူဝ်းၼၼ်ႉ ယူႇၸွမ်းၵၼ်မႃးလၢႆပီယဝ်ႉ။ တေႃႇထိုင်ၸဝ်ႈၸၢႆးဢွၼ်ႇ ပေႃးၵေႃႉယႂ်ႇပဵၼ်မၢဝ်ႇမႃး ၸင်ႇမီးတၢင်းႁူႉၵူႈၸိူဝ်ႉၵူႈလွင်ႈ ၸွမ်းၼင်ႇဢၼ်သြႃႇမၼ်းသွၼ်ပၼ်ၼၼ်ႉယဝ်ႉ။ ထိုင်မႃးဝၼ်းၼိုင်ႈ ၸဝ်ႈၸၢႆးၸင်ႇသူင်ႇၶၢဝ်ႇမိူဝ်းႁႃ ၸဝ်ႈပေႃႈမၼ်းၸဝ်ႈဝႃႈ တေပွၵ်ႈၶဝ်ႈမိူင်းၶိုၼ်း။ မိူဝ်ႈလႆႈငိၼ်းၶၢဝ်ႇၸိူင်ႉၼၼ် ၸဝ်ႈၼိူဝ်ႁူဝ်ၵေႃႈ ပဵၼ်ဢၼ်ၸူမ်းတႄႉၸူမ်းဝႃႈ လွင်ႈဢၼ်လုၵ်ႈၸၢႆးမၼ်းၸဝ်ႈ တေပွၵ်ႈၶဝ်ႈမိူင်းၶိုၼ်း။ မၼ်းၸဝ်ႈၸင်ႇပိုၼ်ၽၢဝ်ႇတူဝ်ႈတင်းမိူင်း ၼင်ႇႁိုဝ်ၵူၼ်းဝၢၼ်ႈၵူၼ်းမိူင်းၶဝ် ပေႃးတေလႆႈႁူႉႁၼ်ၸွမ်းလႄႈ ပႂ်ႉႁူမ်ၸူမ်း ၸဝ်ႈၸၢႆးဢၼ်တေပွၵ်ႈမႃး။ ၵမ်းၼၼ်ႉ ၶၢဝ်ႇငၢဝ်းမၼ်းၸဝ်ႈ လိုဝ်းလင်ထိုင်ႁူၵူၼ်းႁၢႆႉၵေႃႉၼိုင်ႈ။ ၵူၼ်းႁၢႆႉၵေႃႉၼႆႉတႄႉ မီးလုၵ်ႈယူႇသၢမ်ၵေႃႉ၊ လုၵ်ႈၸၢႆးသွင်ၵေႃႉ လုၵ်ႈယိင်းၵေႃႉၼိုင်ႈယဝ်ႉ။ မၼ်းၸင်ႇၸႂ်ႉလုၵ်ႈၸၢႆးလူင်မၼ်းတင်းသွင် ႁႂ်ႈၵႂႃႇၶႃႈတၢႆ ၸဝ်ႈၸၢႆးပႅတ်ႈပွတ်းတၢင်းသေ ယွၼ်ႉပိူဝ်ႈၸဝ်ႈၸၢႆးဢွၵ်ႇၵႂႃႇႁဵၼ်းတၢင်းမေႃ ၸဵမ်မိူဝ်ႈၵေႃႉလဵၵ်ႉ ၽွင်းမိူဝ်ႈယႂ်ႇမႃးယဝ်ႉ ၼႃႈတႃၵေႃႈတေလႅၵ်ႈလၢႆႈ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း တိုၼ်းတေဢမ်ႇတွင်းၼႃႈလုၵ်ႈၸၢႆးမၼ်းလႆႈ။ ၽူႈႁၢႆႉၵေႃႉပဵၼ်ပေႃႈ ၸင်ႇႁႂ်ႈလုၵ်ႈၸၢႆးမၼ်းတင်းသွင် ၶႃႈၸဝ်ႈၸၢႆးတၢႆပႅတ်ႈသေ ႁႂ်ႈၵေႃႉလႂ်ၵေႃႉၼိုင်ႈ ၶိုၼ်းပုတ်ႈလၢႆႈၼုင်ႈသိူဝ်ႈၽႃႈၶူဝ်းၸဝ်ႈၸၢႆးသေ ၶဝ်ႈမိူင်းၼင်ႈပလၢင်ႇတႅၼ်းၸဝ်ႈၸၢႆးၼႆယူႇ။ မိူဝ်ႈထိုင်ၶၢဝ်းယၢမ်းယဝ်ႉ ပေႃႈၶႃၵေႃႈ သွၼ်ပၼ်လုၵ်ႈမၼ်းတင်းသွင် လွင်ႈမႃႇယႃႇပရိယေႇၵူႈလွင်ႈ တီႈလုၵ်ႈၸၢႆးမၼ်း ၼင်ႇႁိုဝ်ၸဝ်ႈၸၢႆး ပေႃးတေတူၵ်းလွၵ်းၶဝ်။ ၽၢႆႇၸဝ်ႈၸၢႆးၵေႃႈ မိူဝ်ႈထိုင်ၶၢဝ်းယၢမ်းတေပွၵ်ႈၶိုၼ်းမိူင်းယဝ်ႉၼၼ်ႉ မၼ်းၸင်ႇၵႂႃႇဝႆႈလဝ်ႈထိုင်သြႃႇမၼ်း။ သြႃႇၶႃႈ၊ ထိုင်ၶၢဝ်းယၢမ်းၶႃႈတေလႆႈပွၵ်ႈမိူဝ်းၶိုၼ်းမိူင်းယဝ်ႉၶႃႈ။ ယိၼ်းၸူမ်းသြႃႇႁဝ်းတႄႉတႄႉ ဢၼ်သင်ႇသွၼ်ပၼ်ၶႃႈၵူႈၸိူဝ်ႉၵူႈလွင်ႈ။ သင်ဢမ်ႇမီးသြႃႇႁဝ်း ၶႃႈၵေႃႈတေဢမ်ႇမီးဝၼ်းၼႆႉ။ လီယဝ်ႉၼႃႇၸဝ်ႈၸၢႆး၊ ယွၼ်းႁႂ်ႈၸဝ်ႈလွတ်ႈၽေးၶဵၼ် ႁွတ်ႈထိုင်လွင်ႈဢွင်ႇမၢၼ်ၼႃႇ။ သင်ဝၼ်းလႂ် ၸဝ်ႈလႆႈဢုပ်ႉပိူင်ႇဝၢၼ်ႈမိူင်း ပေႃးဝႃႈၼႆၸိုင် ႁႂ်ႈဢုပ်ႉပိူင်ႇဝၢၼ်ႈမိူင်း ၸွမ်းၼမ်ႉၸႂ်လီမႅတ်ႉတႃႇၶႃႈၼႃႇၸဝ်ႈၸၢႆး၊ ဢေႃႈၶႃႈၸဝ်ႈႁဝ်းၼႆသေ ၵူၺ်းၵႃႈ မိူဝ်ႈၸဝ်ႈပႆႇဢွၵ်ႇၶၢဝ်းတၢင်းၼႆႉ ၶႃႈၶႂ်ႈယွၼ်းသင်ႇၸဝ်ႈၸၢႆးထႅင်ႈဢိတ်းၼိုင်ႈ။ ၸဝ်ႈတွင်းၶေႃႈၵႂၢမ်းၶႃႈၼႆႉဝႆႉလီလီၼႃႇ။ ၸဝ်ႈတေလႆႈႁွတ်ႈဝၢၼ်ႈမိူင်း လွတ်ႈၽေးၶဵၼ်။ ယိၼ်းၸူမ်းတႄႉယဝ်ႉ သြႃႇႁဝ်း၊ ၶႃႈယိၼ်းၸူမ်းႁပ်ႉထွမ်ႇဢဝ်ၵူႈလွင်ႈယူႇၶႃႈ။ ၼိုင်ႈ၊ ၸဝ်ႈယႃႇပေၵႂႃႇၸွမ်းတၢင်းဢၼ်ပႅၵ်ႇပိူင်ႈ ဢၼ်ဢမ်ႇယၢမ်ႈႁွတ်ႈယၢမ်ႈထိုင်ၵေႃႉလဵဝ်။ သွင်၊ ယႃႇၼႅတ်ႈၵိုင်းၵၢင်းၵိၼ်တၢင်းၵိၼ် တီႈၵူၼ်းဢၼ်ၸဝ်ႈဢမ်ႇယၢမ်ႈႁူႉ ၸၵ်းမႃးဢွၼ်တၢင်းလႄႈ တၢင်းၵိၼ်ဢၼ်ဢမ်ႇပႆႇမီးၽႂ်ၸိမ်းတူၺ်း။ သၢမ်၊ ယႃႇပေၼႅတ်ႈၼွၼ်း တီႈဢၼ်ဢမ်ႇပႆႇလႆႈၸႅတ်ႈတူၺ်းလီလီ လႄႈ ၵမ်းလိုၼ်းသုတ်း ႁႂ်ႈမီးသူပ်းတူဝ်ႁူဝ်ၸႂ်ငိၼ်ႇငႄႈ မိူဝ်ႈယူႇၸွမ်းၵူၼ်းပႅၵ်ႇၼႃႈ ဢၼ်ႁဝ်းဢမ်ႇႁူႉၸၵ်း။ ဢေႃႈၶႃႈ၊ ၶႃႈတေတွင်းၶေႃႈၵႂၢမ်းသင်ႇသွၼ်သြႃႇႁဝ်းၶႃႈဝႆႉလီလီၶႃႈ။ ၸဝ်ႈၸၢႆးၵေႃႈ ၵူမ်ႈႁူဝ်လူင်းဝႆႈသြႃႇမၼ်းသေယဝ်ႉ ဝၢႆႇၼႃႈမၼ်းဢွၵ်ႇၶၢဝ်းတၢင်းမိူဝ်းႁႃဝၢၼ်ႈမိူင်းမၼ်းၸဝ်ႈယူႇ။ ၸဝ်ႈၸၢႆးဢွၵ်ႇၶၢဝ်းတၢင်းမႃးၵမ်းၼိုင်ႈ ၸင်ႇမႃးထူပ်းႁၼ်ႁွင်ႈၼမ်ႉႁွင်ႈၼိုင်ႈ။ ၼင်ႇႁိုဝ်မႃႉပေႃးတေလႆႈၵိၼ်ၼမ်ႉလႄႈလိုဝ်ႈႁိူဝ်းၼၼ်ႉ ၸဝ်ႈၸၢႆးၸင်ႇလူင်းမႃႉသေ ပၼ်ၵိၼ်ၼမ်ႉ။ ၸဝ်ႈၸၢႆးၵေႃႈ ၼင်ႇႁိုဝ်တူဝ်မၼ်းၸဝ်ႈတေၵတ်းယဵၼ်လီၼၼ်ႉ ၸင်ႇဝၵ်ႉၵိၼ်ၼမ်ႉသေယဝ်ႉ သုၵ်ႈၼႃႈသုၵ်ႈတႃမၼ်းၸဝ်ႈ။ မိူဝ်ႈၽွင်းၸိူင်ႉၼၼ် ၸဝ်ႈၸၢႆးၵေႃႈ ၸင်ႇလႆႈႁၼ်ၸွၼ်ႈဢွၼ်ႇတူဝ်ၼိုင်ႈ မၢတ်ႇၸဵပ်းမႃး။ ၸဝ်ႈၸၢႆးၵေႃႈ ယႃပၼ်သေယဝ်ႉ ဢဝ်ပွၵ်ႈမိူဝ်းၸွမ်း ၼင်ႇႁိုဝ်တေပဵၼ်ၸွမ်းၼင်ႇၵႂၢမ်း ၵႂၢမ်းသြႃႇမၼ်းဝႃႈ ယႃႇပေဢွၵ်ႇတၢင်းၵႂႃႇၼႂ်းတီႈဢၼ်ပႅၵ်ႇပိူင်ႈၵေႃႉလဵဝ်။ ၸဝ်ႈၸၢႆးၸင်ႇဢွၵ်ႇၶၢဝ်းတၢင်းၵႂႃႇတိၵ်း ထိုင်တီႈမိူင်းၶမ်းမႃး။ ၸဝ်ႈၸၢႆးႁႃတီႈလိုဝ်ႈႁိူဝ်ႉ ၸင်ႇႁၼ်တူၼ်ႈမႆႉလူင်တူၼ်ႈၼိုင်ႈ။ ၸဝ်ႈၸၢႆးၸင်ႇၵိုတ်းမႃႉမၼ်းၸဝ်ႈ တႂ်ႈတူၼ်ႈမႆႉလူင်ၼၼ်ႉသေ ႁႃဢဝ်မႂ်မႆႉမႃးသိူဝ်ႇသေယဝ်ႉ ၼွၼ်းလိုဝ်ႈႁိူဝ်ႉယူႇ။ မီးၸွၼ်ႈဢွၼ်ႇတူဝ်ၼၼ်ႉ ၼွၼ်းယူႇႁိမ်းမၼ်းၸဝ်ႈ။ မိူဝ်ႈၽွင်းၵၢင်ၶိုၼ်းလိုၵ်ႉမႃး မီးငူးႁဝ်ႇတူဝ်ၼိုင်ႈ လိူၼ်ႈလူင်းမႃးႁႃတီႈၸဝ်ႈၸၢႆးၼွၼ်းၼၼ်ႉ။ မိူဝ်ႈၽွင်းၸိူင်ႉၼၼ်ၵူၺ်းၼင်ႇၵဝ်ႇ ၸွၼ်ႈဢွၼ်ႇတူဝ်ၼၼ်ႉၵေႃႈ တိုၼ်ႇၶိုၼ်ႈမႃးႁၼ်သေ တေႃႇသူႈၵၼ်တင်းငူးတူဝ်ၼၼ်ႉ ထိုင်တီႈၶႃႈငူးတူဝ်ၼၼ်ႉတၢႆပႅတ်ႈသေ ပေႃးဝႃႈမိူင်းလႅင်းမႃး ၸဝ်ႈၸၢႆးလႆႈႁၼ်ငူးတူဝ်ၼၼ်ႉၼွၼ်းတၢႆယူႇ။ ၸဝ်ႈၸၢႆးၸင်ႇယိၼ်းၸူမ်းၸွၼ်ႈဢွၼ်ႇတႄႉတႄႉဝႃႈဝႃႈ။ ၸဝ်ႈၸၢႆးၸင်ႇႁွပ်ႇဢဝ်ၸွၼ်ႈတူဝ်ၼၼ်ႉမႃးၵွတ်ႇဝႆႉသေ ၸင်ႇၶုၵ်းၸႂ်လႆႈၶိုၼ်းၶေႃႈၵႂၢမ်းသြႃႇမၼ်းဝႃႈ ယႃႇၵႂႃႇတီႈဢၼ်ပႅၵ်ႇပိူင်ႈၵေႃႉလဵဝ်။ လွင်ႈဢၼ်မၼ်းၸဝ်ႈလႆႈလွတ်ႈဢသၢၵ်ႈပွၵ်ႈၼႆႉ ယွၼ်ႉပိူဝ်ႈၸွၼ်ႈဢွၼ်ႇတူဝ်ၼၼ်ႉယူႇ။ ၵမ်းၼၼ်ႉ ၸဝ်ႈၸၢႆးၸင်ႇႁႃတၢင်းၵိၼ်လွင်ႈတွင်ႉမၼ်းသေယဝ်ႉ ဢွၵ်ႇၶၢဝ်းတၢင်းထႅင်ႈ တေႃႇထိုင်မိူင်းၶမ်း ၼႂ်းပႃႇထိူၼ်ႇၼၼ်ႉထႅင်ႈၵမ်းၼိုင်ႈ။ ၸဝ်ႈၸၢႆးလူင်းမႃႉမၼ်းသေယဝ်ႉ ႁႃတီႈလိုဝ်ႈသဝ်းထႅင်ႈ။ ပိၵ်ႉသမ်ႉၶိုၼ်းၼႆႉ ဢမ်ႇမီးငူးႁဝ်ႇသေတႃႉ ၵူၺ်းၵႃႈမီးလုၵ်ႈၵူၼ်းႁၢႆႉသွင်ၵေႃႉ လွမ်ၶွင်ပႂ်ႉၺွပ်းတူဝ်ၸဝ်ႈၸၢႆး တွၼ်ႈတႃႇတေဢဝ်မိူဝ်းတီႈႁိူၼ်းၶဝ်ယူႇ။ တီႈတႄႉမၼ်း ၶႃၶႂ်ႈၶႃႈၸဝ်ႈၸၢႆးတၢႆပႅတ်ႈၼႂ်းၵၢင်ပႃႇၵေႃႈလႆႈ။ ၵူၺ်းၵႃႈ ပေႃးႁဵတ်းၸိူင်ႉၼင်ႇၼၼ် ၶႃတေဢမ်ႇလႆႈႁူႉလွင်ႈၸဝ်ႈၸၢႆး လွင်ႈၼႂ်းမိူင်း လွင်ႈယူႇလွင်ႈသဝ်းၸဝ်ႈၸၢႆး ၸႃႉၵႃႇၸိူဝ်းၼႆႉယဝ်ႉ။ မိူဝ်ႈၽွင်းၸိူင်ႉၼၼ် တင်းသွင်ၵေႃႈ ပဝ်ႇၵႃႇထႃႇသႂ်ႇၸဝ်ႈၸၢႆးသေယဝ်ႉ ဢုမ်ႈတူဝ်မၼ်းမိူဝ်းတီႈႁိူၼ်းၶဝ် ပွႆႇဝႆႉမႃႉလႄႈၸွၼ်ႈၼႂ်းၵၢင်ပႃႇထိူၼ်ႇ။ မိူဝ်ႈၸဝ်ႈၸၢႆးတိုၼ်ႇၶိုၼ်ႈမႃး လႆႈႁူႉဝႃႈ ဢမ်ႇၸႂ်ႈၼႂ်းပႃႇထိူၼ်ႇယဝ်ႉ မၼ်းၸဝ်ႈၸင်ႇဝႆႉသတိသေ ဢမ်ႇပႆႇမိုၼ်းတႃၵမ်းလဵဝ် လပ်းတႃဝႆႉသေ ပႂ်ႉထွမ်ႇၵူၼ်းၸိူဝ်းၼၼ်ႉ လၢတ်ႈတေႃႇၵၼ်ဝႃႈ ၶဝ်ၺွပ်းမၼ်းၸဝ်ႈမႃး မီးယိူင်းဢၢၼ်းၸိူင်ႉႁိုဝ်။ ၵမ်းၼၼ်ႉၵေႃႈ ပီႈၸၢႆးလူင်ၸင်ႇလၢတ်ႈဝႃႈ ႁႃးၵေႃႈႁူႉၵၼ်ယူႇဝႃႈ တေလႆႈႁဵတ်းၸိူင်ႉႁိုဝ်။ မိူဝ်ႈၸဝ်ႈၸၢႆးဢမ်ႇလႆႈငိၼ်းသင် ၼမ်လိူဝ်သေၼၼ်ႉယဝ်ႉ ၸင်ႇမိုၼ်းတႃၶိုၼ်ႈမႃး။ ဢေႃႈ မႂ်းတိုၼ်ႇယဝ်ႉႁႃႉ။ ၶႃပီႈၼွင်ႉၵေႃႈ တင်းထၢမ်တင်းတိုၼ်ႇတဵၼ်ႈ ယွၼ်ႉပိူဝ်ႈတေလႆႈႁဵတ်းၸွမ်း ဢၼ်ၶဝ်ၽႅၼ်ၵၢၼ်ၼၼ်ႉ။ ဢၢဝ်ႈ တီႈၼႆႈပဵၼ်တီႈလႂ်။ ၸဝ်ႈၸၢႆးၵေႃႈ တင်းထၢမ်တင်းဝူၼ်ႉထိုင် ၶေႃႈၵႂၢမ်းသင်ႇသွၼ်သြႃႇမၼ်း မိူဝ်ႈယူႇၸွမ်းၵူၼ်းပႅၵ်ႇၼႃႈ ဢၼ်ႁဝ်းဢမ်ႇႁူႉၸၵ်းၼၼ်ႉ လၢတ်ႈႁႂ်ႈမီးလွင်ႈယဵၼ်ႇငႄႈ ဢမ်ႇလၢတ်ႈၶေႃႈၵႂၢမ်းႁူၵ်းႁၢႆႉ။ တီႈၼႆႈပဵၼ်ႁိူၼ်းၼႂ်းပႃႇထိူၼ်ႇႁႃးပီႈၼွင်ႉၵူၺ်း။ ဝူၼ်ႉဝႃႈမႂ်းဢမ်ႇယူႇလီ ၸင်ႇလႆႈဢဝ်မႂ်းမႃးတီႈၼႆႈ။ ပေႃးဝႃႈတိုၼ်ႇယဝ်ႉၵေႃႈ မႃးၵိၼ်ၶဝ်ႈၵွၼ်ႇလႄႈ တေလႆႈမီးဢဵၼ်ႁႅင်း။ ၵေႃႉပဵၼ်ပီႈၼၼ်ႉ ၸင်ႇလၢတ်ႈၸိူင်ႉၼၼ်ဢွၵ်ႇမႃး ဢဝ်ဝၢၼ်ႇၶဝ်ႈယိုၼ်ႈပၼ်ၸဝ်ႈၸၢႆးၵေႃႈ ပႆႇၵိၼ်ၵမ်းလဵဝ်။ မၼ်းၸဝ်ႈၸင်ႇဝူၼ်ႉထိုင် ၶေႃႈသင်ႇသွၼ်သြႃႇမၼ်းဝႃႈ ယႃႇၵိၼ်တၢင်းၵိၼ်ပႅၵ်ႇပိူင်ႈ တီႈၵူၼ်းဢၼ်ႁဝ်းဢမ်ႇႁူႉၸၵ်း မိူဝ်ႈဢမ်ႇမီးၵူၼ်းၸိမ်းဢွၼ်တၢင်းႁေၵွၼ်ႇၼႆယူႇ။ မိူဝ်ႈတင်းသွင်ပီႈၼွင်ႉဢွၵ်ႇႁွင်ႈၵႂႃႇယဝ်ႉ ၸဝ်ႈၸၢႆးၵေႃႈႁၼ်မႅဝ်းတူဝ်ၼိုင်ႈ ၼွၼ်းယူႇႁိမ်းၽႃ။ ၸဝ်ႈၸၢႆးၸင်ႇဢဝ်ၶဝ်ႈၽၵ်းဢၼ်ၼိုင်ႈ ဢွႆႇမႅဝ်းတူဝ်ၼၼ်ႉတူၺ်း။ မိူဝ်ႈမႅဝ်းတူဝ်ၼၼ်ႉၵိၼ်ယဝ်ႉ ဢမ်ႇပေႃးႁိုင်ၵႃႈႁိုဝ် မိူၼ်မၼ်းၺႃးယႃၵွင်ႉ။ ၸဝ်ႈၸၢႆးၵေႃႈဢမ်ႇၵိၼ်ၶဝ်ႈၼၼ်ႉ ၸင်ႇလၵ်ႉဢဝ်ပႅတ်ႈသေ ယူႇဢမ်ႇႁိုင် တင်းသွင်ၵေႃႉပီႈၼွင်ႉၶဝ်ႈမႃးတူၺ်း။ ၵူၺ်းၵႃႈၸဝ်ႈၸၢႆးဢမ်ႇပဵၼ်သင်။ ၶႃပီႈၼွင်ႉၸင်ႇလၵ်ႉၵႂႃႇဢုပ်ႇၵုမ်ၵၼ် ၵွပ်ႈသင်မၼ်းဢမ်ႇပဵၼ်သင်သေဢိတ်း ၼၼ်ႉယဝ်ႉဝႃႈၼႃ။ ပေႃးမၼ်းဢမ်ႇပဵၼ်သင်သေဢိတ်း ႁႃးတေႁဵတ်းႁိုဝ်လွၵ်ႇငိုတ်ႈထၢမ်မၼ်း လွင်ႈၼႂ်းမိူင်း။ ဝႆႉၸႂ်ယဵၼ်ယဵၼ် ပေႃးမၼ်းဢမ်ႇပဵၼ်သင်ၵေႃႈ ဢမ်ႇလူဝ်ႇပႂ်ႉၶၢဝ်းယၢမ်းသင်ယဝ်ႉ။ ၸဝ်ႈၸၢႆးဢွၵ်ႇမိူင်းမႃးႁိုင်တၢၼ်ႇၼႆႉ မိူဝ်ႈၶဝ်ႈမိူဝ်းမိူင်းၶိုၼ်း မီးလွင်ႈပႅၵ်ႇပိူင်ႈဢိတ်းဢိတ်း တေဢမ်ႇမီးၽႂ်သူၼ်ၸႂ်ၼင်ႇၵဝ်ႇ။ ၵေႃႉပီႈဢၢႆႈလူင်မၼ်းလၢတ်ႈၸိူင်ႉၼၼ်။ ၵမ်းၼၼ်ႉ ၶႃပီႈၼွင်ႉၵေႃႈ ႁဵတ်းၸွမ်းလွၵ်းလၢႆးပေႃႈၶႃ ယွၵ်ႇဢဝ်ၸဝ်ႈၸၢႆးမႃးၼွၼ်းၼိူဝ်ၵူႇ ဢၼ်ဢဝ်ၸိူၵ်ႈသၢၼ်ႁဵတ်းဝႆႉ ဢၼ်မီးၽႃႈသိူဝ်ႇဝႆႉၼိူဝ်မၼ်း။ သၢႆၵူႇတႃႇသဵၼ်ႈၼိုင်ႈ ပွႆႇယၢဝ်းဢွၵ်ႇၵႂႃႇတၢင်းၼွၵ်ႈ ပႂ်ႉဢဝ်ၾႆးၸုတ်ႇ။ ပေႃးၸဝ်ႈၸၢႆးၼွၼ်းယဝ်ႉ တေလႆႈတူၵ်းလူင်းမႃးၼႂ်းမေႃႈၾႆးလူင် ဢၼ်မီးတႂ်ႈၵူႇၼၼ်ႉ။ မႂ်းဢိမ်ႇယဝ်ႉႁႃႉ။ ၵေႃႉပဵၼ်ပီႈ ႁဵတ်းၵႅင်ႈၶဝ်ႈမႃးထၢမ်။ ဢိမ်ႇယဝ်ႉ ယိၼ်းၸူမ်းၶိူဝ်တင်းသွင်တႄႉယဝ်ႉၼႃ ၸဝ်ႈၸၢႆးၼၼ်ႉတွပ်ႇၶႃပီႈၼွင်ႉ။ ပေႃးပဵၼ်ၸိူင်ႉၼၼ် မႂ်းမႃးတၢင်းၼႆႉၼႃ ႁႃးႁၢင်ႈႁႅၼ်းတီႈၼွၼ်းဝႆႉပၼ်မႂ်းၶႅမ်ႉလႅပ်ႈယဝ်ႉ။ ၵေႃႉၼွင်ႉလၢတ်ႈၸိူင်ႉၼၼ်ယဝ်ႉ ၸုင်မိုဝ်းၸဝ်ႈၸၢႆးၵႂႃႇၼႂ်းႁွင်ႈၼွၼ်းၵမ်းလဵဝ်။ မိူဝ်ႈသူင်ႇၸဝ်ႈၸၢႆးယဝ်ႉၵေႃႈ တင်းသွင်ဢွၵ်ႇၵႂႃႇၽၢႆႇၼွၵ်ႈသေ ပႂ်ႉၸုတ်ႇၾႆးတီႈၸိူၵ်ႈၵူႇၼၼ်ႉ။ ၵူၺ်းၵႃႈ ဢမ်ႇမိူၼ်ၼင်ႇဢၼ်ၶႃဝူၼ်ႉဝႆႉ။ ၸဝ်ႈၸၢႆးဢမ်ႇလူမ်ႉတူဝ်ၼွၼ်းလူင်းၵမ်းလဵဝ် မၼ်းၸင်ႇဝူၼ်ႉထိုင် ၶေႃႈၵႂၢမ်းသင်ႇသွၼ်သြႃႇမၼ်းဢၼ်ဝႃႈ ယႃႇၼွၼ်းတီႈဢၼ်ပႅၵ်ႇပိူင်ႈ ဢၼ်ဢမ်ႇပႆႇလႆႈၸႅတ်ႈတူၺ်းလီလီ။ ၸဝ်ႈၸၢႆး ၵေႃႈ ၸင်ႇၵႂႃႇၸႅတ်ႈတူၺ်းၵူႇၼၼ်ႉ။ ၽိူဝ်ႇမၼ်းပိုတ်ႇတူၺ်းၽႃႈၼၼ်ႉ လႆႈႁၼ်ပဵၼ်ၵူႇသၢၼ်ဢဝ်။ ပၢႆၸိူၵ်ႈၵူႇဢၼ်ၼိုင်ႈၵေႃႈ ယၢဝ်းလူင်းၵႂႃႇတၢင်းၼွၵ်ႈ။ တူၺ်းလူင်းၵႂႃႇတႂ်ႈၵူႇလူင်ၼၼ်ႉၵေႃႈ မီးမေႃႈလူင်လုၵ်ႈၼိုင်ႈ ၼမ်ႉၽႆးၽူတ်ႉလူင်ဝႆႉ။ ၸဝ်ႈၸၢႆးၵေႃႈ ဢမ်ႇၼွၼ်းၼိူဝ်ၵူႇၼၼ်ႉ၊ မၼ်းၸဝ်ႈၸင်ႇၵႂႃႇၼွၼ်းႁိမ်းၸဵင်ႇႁွင်ႈၼၼ်ႉဢဝ်။ ၵမ်းၼၼ်ႉ တင်းသွင်ပီႈၼွင်ႉၵေႃႈ ႁဵတ်းၸွမ်းဢၼ်ၶႃဝၢင်းၽႅၼ်ဝႆႉ၊ ၸင်ႇဢွၼ်ၵၼ်ၸုတ်ႇပၢႆၸိူၵ်ႈ။ မိူဝ်ႈၸဝ်ႈၸၢႆးႁၼ်ၽႆးမႆႈၸိူၵ်ႈ ႁဵတ်းၵႅၼ်ႇႁွင်ႉၼင်ႇႁၢင်ႈၸဵပ်းသႅပ်ႇ မိူၼ်ၽႆးမႆႈ။ ဢဝ်ၼမ်ႉတဝ်ႈလိၼ်ဢၼ်ၼိုင်ႈ ပွႆႇလူင်းၼႂ်းမေႃႈၼမ်ႉၽႆးလူင်ၼၼ်ႉ သဵင်မၼ်းပေႃးလင်လူင်ဝႆႉ။ ၵမ်းၼၼ်ႉ ၶႃပီႈၼွင်ႉၸင်ႇဢွၼ်ၵၼ်ၶိုၼ်ႈမႃး ပိုတ်ႇႁွင်ႈတူၺ်း။ ၵူၺ်းၵႃႈ ႁွင်ႈၼၼ်ႉပိၵ်ႉဝႆႉတၢင်းၼႂ်းလႄႈ ၶႃၵေႃႈဢွၼ်ၵၼ်ပႂ်ႉတေႃႇထိုင်မိူင်းသမ်ႉပေႃးလႅင်း။ ပေႃးဝႃႈမိူင်းလႅင်း ၶႃၵေႃႈဢွၼ်ၵၼ်တႅပ်းတတ်းသဵၼ်ႈၸႂ် ၽၢင်ၶဝ်ႈႁွင်ႈ။ ၵမ်းၼၼ်ႉ ၶႃၵေႃႈတူၵ်းၸႂ် ဢၼ်ၸဝ်ႈၸၢႆးၼၼ်ႉ ဢမ်ႇလႆႈပဵၼ်သင်။ ဢၢဝ်ႈ ၵွပ်ႈသင်ၶိူဝ်တင်းသွင် မီးၼႃႈပႅၵ်ႇပိူင်ႈဝႆႉ။ ၸဝ်ႈၸၢႆးႁဵတ်းၵႅင်ႈထၢမ်။ ဢိူဝ်ႈ ဢမ်ႇမီးလွင်ႈသင်ၼႃ တင်းသွင်ၵေႃႈ လၢတ်ႈၸိူင်ႉၼၼ်ယဝ်ႉ ၼႅတ်ႈဢွၵ်ႇႁွင်ႈၵႂႃႇ။ မိူဝ်ႈပေႃႈၶဝ်လႆႈႁူႉလွင်ႈ ဢၼ်ၶဝ်ဝၢင်းၽႅၼ်ဝႆႉ ဢမ်ႇၶႅမ်ႉလႅပ်ႈ၊ မၼ်းၸင်ႇႁႂ်ႈလုၵ်ႈယိင်းသၢဝ်မၼ်း ၵေႃႉၵႂႃႇဢွႆႇယွၵ်ႇၸႂ်ၸဝ်ႈၸၢႆး ႁႂ်ႈၸဝ်ႈၸၢႆးယွမ်းၸႂ်ဢူၼ်ႈဢွၼ်ႇ ၼင်ႇႁိုဝ်တေလၢတ်ႈၵူႈၸိူဝ်ႉၵူႈလွင်ႈ ၵဵဝ်ႇၵပ်းမၼ်းလႄႈ လွင်ႈၼႂ်းဝၢင်းႁေႃဢွၵ်ႇမႃးၼႆယဝ်ႉ။ လုၵ်ႈယိင်းၶိင်းၵူၼ်းႁၢႆးၼၼ်ႉ ၸင်ႇယိပ်းဝၢၼ်ႇၶဝ်ႈသေ ၶဝ်ႈမႃးၼႂ်းႁွင်ႈၸဝ်ႈၸၢႆး။ ယွၼ်ႉပိူဝ်ႈပဵၼ်ၽူႈယိင်းလႄႈ ၸဝ်ႈၸၢႆးၵေႃႈ ဝူၼ်ႉထိုင်ၶေႃႈသင်ႇသွၼ် ဢၼ်သြႃႇမၼ်းဝႃႈ လူဝ်ႇမီးလွင်ႈယဵၼ်ႇငႄႈတေႃႇၵူၼ်းပႅၵ်ႇၼႃႈၼႆယူႇ။ ၶႃႈယိၼ်းၸူမ်းတႄႉယဝ်ႉၼႃ ဢၼ်ဢဝ်ၶဝ်ႈၼမ်ႉတၢင်းၵိၼ်မႃးလဵင်ႉၶႃႈ။ မိူဝ်ႈယိင်းသၢဝ်လႆႈငိၼ်းၸဝ်ႈၸၢႆးလၢတ်ႈၸိူင်ႉၼၼ် တၢင်းႁၢင်ႈလီ တၢင်းမေႃလၢတ်ႈၸဝ်ႈၸၢႆးၼၼ်ႉ ၸၼ်ၸႂ်ဢဝ်ယိင်းသၢဝ်ၸႂ်ဢူၼ်ႈဢွၼ်ႇ ပဵၼ်ၽၢႆႇမၼ်းယိင်း ၵေႃႉလၢတ်ႈၵူႈၸိူဝ်ႉၵူႈလွင်ႈၼႄၸဝ်ႈၸၢႆးမူတ်း။ ပေႃးၸဝ်ႈၵိၼ်ၶဝ်ႈယဝ်ႉ ၼႅတ်ႈဢွၵ်ႇပၢႆႈၵႂႃႇတီႈၼႆႈသေၼႃ ယွၼ်ႉပိူဝ်ႈပေႃႈလႄႈပီႈဢၢႆႈၶႃႈ ၶဝ်ၶိုင်လွင်ႈဢမ်ႇလီၼိူဝ်ၸဝ်ႈဝႆႉယူႇ။ ၶဝ်မီးၽႅၼ်ၵၢၼ် ႁႂ်ႈပီႈဢၢႆႈၶႃႈ ၵေႃႉလႂ်ၵေႃႉၼိုင်ႈ ပွမ်တူဝ်ႁဵတ်းၸဝ်ႈသေယဝ်ႉ ၶဝ်ႈမိူဝ်းၼႂ်းမိူင်း တွၼ်ႈတႃႇတေၼင်ႈပလၢင်ႇတႅၼ်းတၢင်ၸဝ်ႈ။ ယိၼ်းၸူမ်းတႄႉယဝ်ႉၼႃ ဢၼ်လၢတ်ႈၼႄၵူႈလွင်ႈလွင်ႈ။ ၸဝ်ႈၸၢႆးယိၼ်းၶွပ်ႈၸႂ်မၼ်းယိင်း လွင်ႈဢၼ်မီးၼမ်ႉၸႂ်လီလၢတ်ႈၼႄ ႁႂ်ႈမၼ်းၸဝ်ႈလႆႈႁူႉ။ တီႈတႄႉမၼ်း ၸဝ်ႈၸၢႆးၵေႃႈႁူႉယဝ်ႉမိူၼ်ၵၼ်ဝႃႈ ပီႈမၼ်းတင်းသွင် ၶိုင်လွင်ႈဢမ်ႇလီတေႃႇမၼ်းၸဝ်ႈ။ ၸဝ်ႈၸၢႆးၵေႃႈ လွမ်ႁႃတိုဝ်ႉတၢင်းလီ တွၼ်ႈတႃႇဢွၵ်ႇပၢႆႈလႆႈမိူၼ်ၵၼ်။ ယွၼ်ႉပိူဝ်ႈတင်းသွင်ပီႈၼွင်ႉ ဢွၼ်ၵၼ်ပႂ်ႉယူႇ ဢမ်ႇၸမ်ဢမ်ႇၵႂ်။ ၵူၺ်းၵႃႈ တေလႆႈပႂ်ႉႁႂ်ႈမိူင်းၶမ်ႈၵွၼ်ႇၼႃ ၶႃႈၸင်ႇတေၼႄသဵၼ်ႈတၢင်းၸဝ်ႈ။ ပေႃးဢမ်ႇၸႂ်ႈၸိူင်ႉၼၼ် ပီႈၸၢႆးၶႃႈတင်းသွင်ၵေႃႉတေႁူႉ။ သူလၢတ်ႈၼႄႁဝ်းၸိူင်ႉၼႆ ဢမ်ႇၵူဝ်ပေႃႈလႄႈပီႈဢၢႆႈပၼ်တၢမ်ႇသူၼႄႇ။ ႁဵတ်းၼႆ ၸဝ်ႈၵေႃႈပၢႆႈၵႂႃႇၸွမ်းၶႃႈ ဢမ်ႇလီၼႄႇ။ ၶႃႈပၼ်ၶေႃႈမၼ်ႈၵႅၼ်ႇဝႃႈ တေတူၺ်းထိုင်လုမ်းလႃးသူ ႁႂ်ႈမၼ်းလီလိူဝ်သေပိူၼ်ႈ တေဢမ်ႇပွႆႇၽႃႈပႅတ်ႈသူ။ ၸဝ်ႈၸၢႆးလႆႈၸႂ်လွင်ႈၼမ်ႉၸႂ်လီယိင်းသၢဝ်လႄႈ တၢင်းႁၢင်ႈလီမၼ်းယိင်းမိူၼ်ၵၼ်။ ယိင်းသၢဝ်ၵေႃႈ ၼင်ႈဝူၼ်ႉယူႇၵမ်းၼိုင်ႈ ၸင်ႇတႅပ်းတတ်းသဵၼ်ႈၸႂ် ဢၢၼ်းဢွၵ်ႇပၢႆႈၵႂႃႇၸွမ်းၸဝ်ႈၸၢႆး။ ၸင်ႇယွၵ်ႇလႅၼ်လၢတ်ႈတီႈပေႃႈလႄႈပီႈဢၢႆႈမၼ်းဝႃႈ ယွၵ်ႇလႅၼ်ထၢမ်လွင်ႈၼႂ်းမိူင်းလႄႈ လွင်ႈသုၼ်ႇတူဝ်ၸဝ်ႈၸၢႆးလႆႈမႃးၼမ်ယဝ်ႉ။ ယွၼ်းႁႂ်ႈပၼ်ၶၢဝ်းယၢမ်းမၼ်းထႅင်ႈဢိတ်းၼိုင်ႈၵေႃႈ တေၶႅမ်ႉလႅပ်ႈ တေဢမ်ႇႁဵတ်းႁႂ်ႈၵူႈၵေႃႉလႆႈတိူဝ်ႉၸႂ်ၼႆယူႇ။ ပေႃႈလႄႈပီႈဢၢႆႈမၼ်းၵေႃႈ ယုမ်ႇလွင်ႈဢၼ်မၼ်းယိင်းလၢတ်ႈ ၸင်ႇဢွၼ်ၵၼ်ပႂ်ႉ ၼင်ႇႁိုဝ်ပႅၼ်ၵၢၼ်ၶဝ်တေၶႅမ်ႉလႅပ်ႈ။ ပေႃးဝႃႈထိုင်ယၢမ်းႁူဝ်ၶမ်ႈမႃး ယိင်းသၢဝ်လၵ်ႉၸူဝ်းႁွင်ႉဢဝ်ၸဝ်ႈၸၢႆးဢွၵ်ႇႁွင်ႈယဝ်ႉ ဢွၼ်ၵၼ်ၵႂႃႇတီႈၶွၵ်ႈမႃႉ ဢၼ်ပေႃႈၶဝ်လဵင်ႉဝႆႉ။ မၼ်းယိင်းၵေႃႈ ၸင်ႇလိတ်ႈၸိူၵ်ႈမႃႉတူဝ်ၼိုင်ႈသေ ပၼ်ၸဝ်ႈၸၢႆးၶီႇ တွၼ်ႈတႃႇမၼ်းယိင်းၵေႃႈ ၶီႇသွၼ်ႉလင်ၸဝ်ႈၸၢႆး။ တင်းသွင်ၼႅတ်ႈဢွၼ်ၵၼ်ၶီႇမႃႉဢွၵ်ႇပၢႆႈၵႂႃႇဝႆးဝႆးသေ မိူဝ်ႈပေႃႈမၼ်းယိင်းႁူႉ မၼ်းၵေႃႈၸႂ်လမ်တႄႉတႄႉဝႃႈဝႃႈ ၸင်ႇၶီႇမႃႉၵတ်ႉၶႅၼ်ႇ ဢၼ်ဝႆးလိူဝ်သေၶႃၼၼ်ႉလမ်းၸွမ်း။ ဢမ်ႇႁိုင်သင် မၼ်းၵေႃႈလမ်းၶိုတ်း။ မိူဝ်ႈယိင်းသၢဝ်ႁၼ်ပေႃႈၶဝ်လမ်းမႃးၸွမ်း မၼ်းယိင်းၸင်ႇဝၢၼ်ၽႅၼ်ၵၢၼ် ႁႂ်ႈၸဝ်ႈၸၢႆးၶိုၼ်ႈယူႇၼိူဝ်တူၼ်ႈမႆႉ တွၼ်ႈတႃႇတူဝ်မၼ်းယိင်းတေၵေႃႉယူႇတေႃႇၼႃႈပေႃႈၼႆယူႇ။ မိူဝ်ႈပေႃႈမၼ်းယိင်းလမ်းမႃးၶိုတ်း မၼ်းလႆႈႁၼ်မႃႉလႄႈ တင်းလုၵ်ႈယိင်းမၼ်းၵူၺ်း။ ပေႃႈမၼ်းယိင်းၸင်ႇထၢမ်လွင်ႈတၢင်းတီႈလုၵ်ႈသၢဝ်။ ယိင်းသၢဝ်ၸင်ႇလၢတ်ႈဝႃႈ ၸဝ်ႈၸၢႆးယူႇၼိူဝ်တူၼ်ႈမႆႉၶႃႈၼႃပေႃႈ၊ ၶႃႈဢွၼ်ႇဝွၼ်းႁႂ်ႈၸဝ်ႈၸၢႆးလူင်းယဝ်ႉ ၵူၺ်းၵႃႈဢမ်ႇယွမ်းလူင်း။ မၼ်းယိင်းလၢတ်ႈပေႃႈၶဝ်ၸိူင်ႉၼၼ်။ ဢမ်ႇလူဝ်ႇဢွၼ်ႇဝွၼ်းမၼ်း ပေႃႈၼႆႉယဝ်ႉ တေပဵၼ်ၵူၼ်းၵေႃႉဢၼ်ၶိုၼ်ႈၵႂႃႇၶႃႈမၼ်းတၢႆၵူၺ်း။ ၵမ်းၼၼ်ႉ ၶိင်းထဝ်ႈပူႁၢႆႉလူင်ၼၼ်ႉ ၽၢၵ်ႇမႆႉတဝ်ႉၵတ်ႉၶႅၼ်ႇမၼ်း။ ဝႆႉပၼ်လုၵ်ႈယိင်းတူဝ်မၼ်းၵေႃႉ ၶိုၼ်ႈၵႂႃႇႁႃၸဝ်ႈၸၢႆး။ ၸဝ်ႈၸၢႆးၵေႃႈ မိူဝ်ႈလႆႈတိုဝ်ႉတၢင်းလီယဝ်ႉ မၼ်းၸင်ႇထိပ်ႇၶိင်းထဝ်ႈၽူႈႁၢႆႉလူင်ၼၼ်ႉ တူၵ်းတူၼ်ႈမႆႉၵမ်းလဵဝ်။ ၸဝ်ႈၸၢႆးၵေႃႈ လုၵ်ႉၼိူဝ်တူၼ်ႈမႆႉ ဝႅၼ်ႈၶီႇသႂ်ႇၼိူဝ်လင်မႃး ၵတ်ႉၶႅၼ်ႇၶိင်းထဝ်ႈၼၼ်ႉလႄႈ ႁွပ်ႇဢဝ်ယိင်းသၢဝ်ၶီႇၸွမ်းသေ ပၢႆႈၵႂႃႇ တင်းမႃႉၵတ်ႉၶႅၼ်ႇလႄႈ ၶွၼ်းတဝ်းၵတ်ႉၶႅၼ်ႇၼၼ်ႉယူႇ။ ၶိင်းထဝ်ႈၽူႈႁၢႆႉၼၼ်ႉတႄႉ ၵုမ်ႇၸဵပ်းလွင်ႈဢၼ်မၼ်းတူၵ်းတူၼ်ႈမႆႉၼၼ်ႉယူႇလႄႈ ဢမ်ႇၸၢင်ႈလမ်းၸွမ်းၶႃၶိုတ်း။ မႃႉၵတ်ႉၶႅၼ်ႇလႄႈ ၶွၼ်းတဝ်းၵတ်ႉၶႅၼ်ႇၵေႃႈ ပႃးၵႂႃႇၸွမ်းၶႃယဝ်ႉ ၸင်ႇလႆႈတၢင်းၸဵပ်းတူဝ်ၸဵပ်းၸႂ်ယူႇတီႈၼၼ်ႈၵူၺ်း။ ၸဝ်ႈၸၢႆးလႄႈတင်းယိင်းသၢဝ်ၵေႃႈ ၶီႇမႃႉၵတ်ႉၶႅၼ်ႇသေ ၶဝ်ႈမိူင်းမိူဝ်း။ မိူဝ်ႈၵူၼ်းမိူင်းလႄႈ ဢမၢတ်ႈၽွင်းမိူင်း ၸဵမ်ၸဝ်ႈၼိူဝ်ႁူဝ်ဝႃႈ ၸဝ်ႈၸၢႆးၶဝ်ႈမိူင်းမႃးၵေႃႈ ဢွၼ်ၵၼ်ႁဵတ်းပွႆးပႂ်ႉႁပ်ႉတွၼ်ႈမၼ်းၸဝ်ႈ ပေႃးၵိုၼ်းလူင်ဝႆႉယူႇယဝ်ႉ။ ယူႇမႃးဢမ်ႇပေႃးႁိုင် တင်းသွင်ၵေႃႈ တႄႇၼႃႈႁိူၼ်းၸွမ်းၵၼ်။ ၸဝ်ႈၸၢႆးၶိုၼ်ႈၼင်ႈပလၢင်ႇတႅၼ်းပေႃႈမၼ်းၸဝ်ႈ ဢုပ်ႉပိူင်ႇဝၢၼ်ႈမိူင်း ၸွမ်းၼင်ႇၶေႃႈသွၼ်လီသြႃႇမၼ်း။ ၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်မီးတၢင်းသိူဝ်း။ တွၼ်ႈတႃႇၶိင်းထဝ်ႈၽူႈၸႂ်ႁၢႆႉမိူၵ်ႈလိူင်ႇၼၼ်ႉတႄႉ ဢမ်ႇၸၢင်ႈၶဝ်ႈမႃးတွပ်ႇတႅၼ်းၸဝ်ႈၶိုၼ်း ယွၼ်ႉပိူဝ်ႈမႆႉတဝ်းၵတ်ႉၶႅၼ်ႇမၼ်း တူၵ်းမီးၼႂ်းမိုဝ်းၸဝ်ႈၸၢႆးယဝ်ႉ။ သိုၵ်းႁၢၼ်ၼႂ်းမိူင်းၵေႃႈ မီးတင်းၼမ်တင်းလၢႆ။ ၶိင်းထဝ်ႈၽူႈမိူၵ်ႈလိူင်ႇၶဝ်ပေႃႈလုၵ်ႈတႄႉ လႆႈယူႇတုၵ်ႉၶႃႉ ၸဵပ်းတူဝ်ၸဵပ်းၸႂ်ယူႇႁဵတ်းၼၼ်ယဝ်ႉ။